ထွမ်ႇတၢင်းၼႆႉၶႃႈ ထွမ်ႇတၢင်းၼႆႉၶႃႈ ထွမ်ႇတၢင်းၼႆႉၶႃႈ။ ပေႃးဝႃႈ ၵဝ်ၶႃႈတေသွၼ်သူၸဝ်ႈၵႂႃႇတီႉပႃၼႆ၊ ၵဝ်ၶႃႈတေသွၼ်သူၸဝ်ႈၵႂႃႇၺွပ်းပႃ၊ ၵဝ်ၶႃႈတေသွၼ်သူၸဝ်ႈၵႂႃႇဝဵတ်းပႃ။ မိူဝ်ႈပႆႇၵႂႃႇဝဵတ်းပႃၼႆႉ ႁဝ်းလူဝ်ႇႁၢင်ႈႁႅၼ်းယိူဝ်ႇမၼ်းၶႃႈ။ ပႃၼႆႉ မၼ်းမၵ်ႉတိူၵ်ႇလိူၼ်ၶႃႈ၊ လူဝ်ႇၶုတ်းတိူၵ်ႇလိူၼ်ၼေႃႈ။ ပဵၼ်ၸိူင်ႉၼၼ်ၶႃႈ။ ပေႃးသူၸဝ်ႈထွမ်ႇ တၢင်းသႅပ်ႇမိူင်းလီလၢတ်ႈၼႆႉ သူၸဝ်ႈၵေႃႈတေမီးငိုၼ်းၶႃႈ။ တေလႆႈငိုၼ်းၼမ် တေမီးငိုၼ်းၼမ် မီးၵူႈၵေႃႉၶႃႈ။ ပဵၼ်သထေးလႆႈၵူႈၵေႃႉၶႃႈ။ မီးငိုၼ်းၼမ်လႆႈၵူႈၵေႃႉၶႃႈ။ သဵင်လီၶေးၶေး ႁွင်ႉၶပ်ႉ မူဝ်သႅၼ်သဵင် သဵင်သႅၼ် မိူဝ်ႈလုၵ်ႈတဝ်ႈ ၶိင်ႇ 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 ၶိင်ႇပၼ်သဵင် ၶိင်ႇပၼ်သဵင် ပၼ်ၶိင်ႇၶိင်ႇ ၶူၼ်ႉဢၢၼ်ႇထေႃႇယေး ၶၢၼ်သဵင် သဵင်ၶၢၼ်ထေႃႇယေး ႁွင်ႉၶေးၶေးလီသဵင် သဵင်လီၶေးၶေး ႁွင်ႉၶမ်းမူဝ် သႅၼ်သဵင် သဵင်သႅၼ်မိူဝ်ႈလုၵ်ႈတဝ်ႈ ၶိင်ႇၶိင်ႇပၼ်သဵင် ပၼ်ၶိင်ႇၶိင်ႇ ၶူၼ်ႉဢၢၼ်ႇထေႃႇယေး ၶၢၼ်သဵင် သဵင်ၶၢၼ်ထေႃႇယေး ႁွင်ႉၶေးၶေးလီသဵင် သဵင်လီၶေးၶေး ႁွင်ႉၶပ်ႉမူဝ်သႅၼ်သဵင် သဵင်သႅၼ်မိူဝ်ႈလုၵ်ႈတဝ်ႈ ၶိင်ႇၶိင်ႇပၼ်သဵင် ပၼ်ၶိင်ႇၶိင်ႇ ၶူၼ်ႉဢၢၼ်ႇထေႃႇယေး ၶၢၼ်သဵင် သဵင်ၶၢၼ်ထေႃႇယေး ႁွင်ႉၶေးၶေးလီသဵင်။ မၼ်းပဵၼ်လိၵ်ႈတႆးၵဝ်ႇ ၶႃႈဢၢၼ်ႇၵႂႃႇၸိူင်ႉၼႆ ၽႂ်လႂ်တေဢၢၼ်ႇဢွၵ်ႇၸိူင်ႉႁိုဝ် ၵေႃႈယူႇတီႈၼမ်ႉၵတ်ႉၽႂ်ၼမ်ႉၵတ်ႉမၼ်းဢႃႈ။ ပေႃးဝႃႈ ၶႂ်ႈမီးငိုၼ်းၼႆၼႃႇ ယႃႈသုမ်ႇမူတ်းယဝ်ႉၶႃႈ။ မၼ်းၵေႃႈ ၸၢင်ႈၵိၼ်ၵူၺ်း ဢမ်ႇပႆႇလႆႈသင်ႇၶႃႈ ပႆႇမီးလႅတ်ႇ ပေႃးလႅတ်ႇမႃးၵေႃႈ ၶဝ်ႈၼႂ်းတိုၵ်ႉၽူၼ်ၼႃႇ။ မႃးၶႃႈ 25 ၵေႃႉ 25 ၵေႃႉ 26 ၵေႃႉ မႃးၶႃႈ။ ၵမ်းၼႆႉ လၢတ်ႈဢဝ် ၵမ်းၼႆႉ ၶဝ်ႈလိူင်ႈၶဝ်ႈတၢင်းဢႃႈ၊ ၶဝ်ႈလွင်ႈတၢင်းဢႃႈ၊ ၶဝ်ႈလိူင်ႈၶဝ်ႈတၢင်း ၶဝ်ႈလိူင်ႈ ၶဝ်ႈလွင်ႈၶဝ်ႈတၢင်းၶႃႈၼႃႈ။ မိူဝ်ႈၵႆႈတႄႉ ပဵၼ်လွင်ႈဢၢၼ်ႇၼႄၵႃႇထႃႇတႆး လိၵ်ႈတႆးၵဝ်ႇ မိူဝ်ႈၵူႈပွၵ်ႈ ၵွပ်ႈပိူဝ်ႈဝႃႈ မီးသၢမ်သဵင် ၵႃ ၵႃႇ ၵႃႉ ပဵၼ်ဢၼ်လဵဝ်ၵၼ်။ ဢၼ်ၼႆႉၵေႃႈ သဵင်ၶၢၼ်ထေႃယေး ႁွင်ႉၶေးၶေးလီသဵင်ၼႆႉ ၽႂ်လႆႈမေႃဢၢၼ်ႇၸိူင်ႉၼႆၵေႃႈ ပေႃးပဵၼ်ၵူၼ်းမေႃလိၵ်ႈတႆးၵဝ်ႇၵေႃႈ တေဢၢၼ်ႇဢွၵ်ႇသဵင်။ ဢၼ်ၼၼ်ႉပဵၼ် ၶႃႈဢၢၼ်ႇၼႄလိၵ်ႈတႆးၵဝ်ႇၵူၺ်း။ ၵမ်းၼႆႉ ၶႃႈတေၶဝ်ႈလွင်ႈဢၼ်ၶႃႈတေတၢင်ႇလၢတ်ႈမိူဝ်ႈၼႆႉၶႃႈ။ ၶႃႈတေၶဝ်ႈလွင်ႈ ၶဝ်ႈလွၵ်း ၶဝ်ႈလွင်ႈတၢင်းၶႃႈ။ ပေႃးဝႃႈ ၽူႈထွမ်ႇငိၼ်းႁဝ်းၶဝ် ၵေႃႉလႂ်ၶႂ်ႈပဵၼ်ၵူၼ်းမီးငိုၼ်း ၶႂ်ႈပဵၼ်ၵူၼ်းမီးငိုၼ်းၼမ်ၵေႃႈ ထွမ်ႇတၢင်းၼႆႉၶႃႈ။ ပေႃးဝႃႈ ၼမ်ႇပၢတ်ႈ 1 ၼမ်ႇပၢတ်ႈ 1 ၼႃႇ ၼမ်ႇပၢတ်ႈ 1 ၼႆႉ သူၸဝ်ႈ လူဝ်ႇလႆႈလွတ်ႈ ဢိတိပိသေႃး ဢသၢၵ်ႈၸေႇ ၵူႈဝၼ်းၵူႈဝၼ်းၶႃႈ။ ၼမ်ႇပၢတ်ႈ 1 ၼႃႇၶႃႈၼႃႇ ထီႉၼိုင်ႈၼႆႉ သူၸဝ်ႈတေလႆႈလွတ်ႈ ဢိတိပိသေႃး ဢသၢၵ်ႈၸေႇ ၵူႈဝၼ်းၵူႈဝၼ်းၶႃႈၼႆႉ။ ဢသၢၵ်ႈၽႂ်လႆႈၵႃႈႁိုဝ်ၵေႃႈ ႁူႉႁင်းၽႂ်ႁင်းမၼ်းၼႃႇ။ ပေႃးဝႃႈ ၶႃႈဢမ်ႇတွင်းဢသၢၵ်ႈၼႆၵေႃႈ လွတ်ႈ 108 ၵမ်း။ ဢိတိပိသေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူႇ ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼံ ပုတ်ႉထေႃး ၽၵဝတိ ၼႆႉ လွတ်ႈ ဢိတိပိသေႃး ဢသၢၵ်ႈၸေႇ လွတ်ႈၵူႈဝၼ်းၵူႈဝၼ်းၶႃႈ။ ဢၼ်ၼႆႉ ၼမ်ႇပၢတ်ႈ 1 ၶႃႈၼေႃႈ။ ဢၼ်ၼႆႉ ၼမ်ႇပၢတ်ႈ 1 ၶႃႈ။ ပေႃးၽႂ်ၶႂ်ႈမီးငိုၼ်းၼမ် ႁဵတ်းၸိူင်ႉၼႆၶႃႈ။ ဢၼ်ၼႆႉပဵၼ်ၼမ်ႇပၢတ်ႈ 1 ၶႃႈၼေႃႈ။ ၵမ်းၼႆႉ ၼမ်ႇပၢတ်ႈ 2 ၶႃႈ။ ၼမ်ႇပၢတ်ႈ 2 ၼမ်ႇပၢတ်ႈ 2 ၼႆႉ ၼမ်ႇပၢတ်ႈ 2 ၼႆႉ ၵူၼ်းတေႃႈလဵဝ်ၼႆႉ မီးမိုဝ်းထိုဝ်ၵူႈၵေႃႉ။ ၵူၼ်းတေႃႈလဵဝ်ၼႆႉ ၵႂၢမ်းမၢၼ်ႈပိူၼ်ႈဝႃႈ မီးၽူင်းၵူႈၵေႃႉ။ ၽူင်း တယဝ်ႉတလူင်း မီးၵူႈၵေႃႉၼေႃႈ။ မီးၽူင်းၵူႈၵေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ႇပၢတ်ႈ 2 ၼႆႉ တေလၢတ်ႈၼႄလွင်ႈ ၼမ်ႇပၢတ်ႈၽူင်း ၽူင်းၼမ်ႇပၢတ်ႈ ၽူင်းၼမ်ႇပၢတ်ႈ ၼမ်ႇပၢတ်ႈၽူင်း။ ၵႂၢမ်းတႆးႁဝ်းဝႃႈ ၼမ်ႇပၢတ်ႈၽူင်း၊ ၵႂၢမ်းမၢၼ်ႈႁဝ်းဝႃႈ ၽူင်းၼမ်ႇပၢတ်ႈ၊ ၵႂၢမ်းထႆးသမ်ႉဝႃႈ เบอร์โทรศัพท์ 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 ၵႂၢမ်းထႆး။ ပေႃးၵႂၢမ်းတႆးႁဝ်းဝႃႈ မၢႆၸၢၵ်ႈလၢတ်ႈ၊ ၵႂၢမ်းတႆးဝႃႈ မၢႆၸၢၵ်ႈလၢတ်ႈ၊ ၵႂၢမ်းထႆးသမ်ႉဝႃႈ မၢႆၸၢၵ်ႈလၢတ်ႈ။ ၵႂၢမ်းၽႂ်ၵႂၢမ်းမၼ်း၊ ၶႂ်ႈလၢတ်ႈၵႂၢမ်းမၢၼ်ႈၵေႃႈယဝ်ႉ၊ ၶႂ်ႈလၢတ်ႈၵႂၢမ်းထႆးၵေႃႈယဝ်ႉ၊ ၶႂ်ႈလၢတ်ႈၵႂၢမ်းတႆးၵေႃႈယဝ်ႉ၊ ပွင်ႇၵၼ်ၼႃႇ၊ ပွင်ႇၵၼ်ယူႇ။ မိူဝ်ႈၼႆႉ တေဢဝ်လွင်ႈလႆႈၸႂ်ႉတိုဝ်းတူဝ်ထူပ်း ႁႄႉလႄႈ ဢဝ်မႃးတၢင်ႇလၢတ်ႈပၼ် ႁႂ်ႈၽူႈထွမ်ႇငိၼ်းႁဝ်းၶဝ် လႆႈမီးငိုၼ်းၼမ်။ ပေႃးဝႃႈ တူဝ်ၼပ်ႉၼႆႉ မီးႁႅင်းထၢတ်ႈ မၢႆႁိူၼ်း ၼမ်ႇပၢတ်ႈႁိူၼ်း၊ မၢႆၵႃး ၼမ်ႇပၢတ်ႈၵႃး၊ မၢႆသၢင်ႇၵႄႇ ၼမ်ႇပၢတ်ႈသၢင်ႇၵႄႇ၊ မၢႆလူတ်ႉၶိူင်ႈ ၼမ်ႇပၢတ်ႈလူတ်ႉၶိူင်ႈ၊ မီးႁႅင်းထၢတ်ႈမိူၼ်ၵၼ်ၶႃႈ။ ၵူၺ်းၵႃႈ ဢၼ်တီႈႁႅင်းထၢတ်ႈ လႄႈ တိူဝ်ႉၵူၼ်းၼမ်လိူဝ်ပိူၼ်ႈၼႆႉ ပဵၼ်ၼမ်ႇပၢတ်ႈၽူင်း။ ၼမ်ႇပၢတ်ႈၽူင်းၼႆႉ တိူဝ်ႉၵူၼ်း ပေႃးဝႃႈမီးၾႆးၾႃႉယူႇတၢင်းၼႂ်း။ ၵမ်းၼႆႉ ၼမ်ႇပၢတ်ႈႁိူၼ်းၼႆႉ ပဵၼ်ၸိူင်ႉႁိုဝ်ၼႆ တေလၢတ်ႈၼႄ။ ပေႃးဝႃႈ ၼမ်ႇပၢတ်ႈႁိူၼ်း 12၊ ၼမ်ႇပၢတ်ႈႁိူၼ်း 12၊ ၼမ်ႇပၢတ်ႈႁိူၼ်း 21 ပေႃးၼႆ ၵူၼ်းၼႂ်းႁိူၼ်းၼႆႉ ပၢႆးဝူၼ်ႉဢမ်ႇမိူၼ်ၵၼ်။ ၼိုင်ႈၵေႃႉဝူၼ်ႉၼိုင်ႈတၢင်း၊ ၼိုင်ႈၵေႃႉဝူၼ်ႉၼိုင်ႈတၢင်း။ ဢၢႆႈဝႃႈၸီႇ ဢီႇဝႃႈႁူင်၊ ဢၢႆႈဝႃႈၸီႇ ဢီႇဝႃႈႁူင်။ ပေႃးဝႃႈ 2112 ၼႆႉ ဢၢႆႈဝႃႈၸီႇ ဢီႇဝႃႈႁူင်။ မၼ်းဢမ်ႇမႅၼ်ႈၵၼ်၊ ပၢႆးဝူၼ်ႉၼႆႉ မၼ်းဢမ်ႇၶဝ်ႈၵၼ်လႆႈ။ 21 ၵပ်း 12 ၼႆႉ ၼမ်ႇပၢတ်ႈႁိူၼ်းၽႂ် ပေႃးမီး 21 ပေႃးမီး 12 ႁႂ်ႈတႅမ်ႈသႂ်ႇထႅင်ႈတူဝ်ၼိုင်ႈ၊ တႅမ်ႈႁင်းၵူၺ်း။ ဢဝ်ပၢၵ်ႇၵႃယႂ်ႇယႂ်ႇ တႅမ်ႈသႂ်ႇထႅင်ႈတူဝ်ၼိုင်ႈ၊ တႅမ်ႈယႂ်ႇယႂ်ႇ ႁႂ်ႈပဵင်းၼင်ႇပိူၼ်ႈၼၼ်ႉ။ ပေႃးဝႃႈ ပေႃးႁဝ်းတႅမ်ႈႁႂ်ႈၼၼ် ၵူၼ်းသူင်ႇပၢႆသၼီး ဢမ်ႇႁူႉၸၵ်းယူဝ်ႉ၊ ၵူၼ်းသူင်ႇလိၵ်ႈ သူင်ႇၶူဝ်း ဢမ်ႇႁူႉၸၵ်းယူဝ်ႉၼႆ ႁူႉဢိူဝ်ႈ။ ၵူၼ်းသူင်ႇၶူဝ်း ၵူၼ်းသူင်ႇလိၵ်ႈ ၵူၼ်းသူင်ႇပၢႆသၼီးၼႆႉ ၶဝ်လၵ်းလႅမ်ၼႃႇ ၶဝ်ႁူႉလီၼႃႇ ဝႃႈၼမ်ႇပၢတ်ႈႁိူၼ်း ဢၼ်ၼႆႉမီးၵႃႈလႂ်ၼႆ ၶဝ်ႁူႉလီၼႃႇ။ ႁဝ်းၶႂ်ႈတႅမ်ႈၸိုင်တႅမ်ႈဢႃႈ၊ ဢၼ်ႁဝ်းတႅမ်ႈၼၼ်ႉ ပဵၼ်တူဝ်ဢၼ်ၽိူမ်ႉထႅင်ႈမႃးၵူၺ်း၊ ဢၼ်ထႅမ် ဢၼ်ၵႅမ်မၼ်းၵူၺ်း။ ပေႃးဝႃႈၼမ်ႇပၢတ်ႈႁိူၼ်းၽႂ်မီး 12 ၼႆၵေႃႈ ႁႂ်ႈတႅမ်ႈ 124 ႁႂ်ႈၼႆၼႃႇ၊ တႅမ်ႈၸပ်းၵၼ်လိူဝ် 124။ ၵမ်းၼႆႉ ပေႃးၽႂ် မၢႆႁိူၼ်းၽႂ်မီး 12 ၼႃႇ၊ မီး 12 12 ႁႂ်ႈတႅမ်ႈ 124။ ပေႃးမၢႆႁိူၼ်းၽႂ်မီး 21 21 ၼႃႇ ႁႂ်ႈတႅမ်ႈ 421 ႁႂ်ႈသႂ်ႇၸိူင်ႉၼႆ မၼ်းတေၵႄႈၶႆလႆႈ ၵူၼ်းၼႂ်းႁိူၼ်းပၢႆးဝူၼ်ႉမိူၼ်ၵၼ်၊ ၵူၼ်းၼႂ်းႁိူၼ်းပၢႆးဝူၼ်ႉမိူၼ်ၵၼ်။ ပေႃးပဵၼ် 2112 ၼႆ ပၢႆးဝူၼ်ႉတိုၼ်းမိူၼ်ၵၼ် ၶဝ်ႈၵၼ်ၼႃႇ မၼ်းၶဝ်ႈၵၼ်။ ၼိုင်ႈၵေႃႉဝူၼ်ႉၼိုင်ႈတၢင်း ၼိုင်ႈၵေႃႉဝူၼ်ႉၼိုင်ႈတၢင်း။ ဢၢႆႈဝႃႈၸီႇ ဢီႇဝႃႈႁူင်ၼႃႇ ၼိုင်ႈၵေႃႉဝူၼ်ႉၼိုင်ႈတၢင်းဢႃႈ 2112 ၼႆႉ။ ၼမ်ႇပၢတ်ႈၵႃး ၵူၼ်းၼႂ်းၵႃးၵေႃႈ ၸဝ်ႈၵႃးၵေႃႈ ဢမ်ႇမႅၼ်ႈၵၼ်၊ ပေႃးၶီႇၵႃးၵေႃႈ ၽိတ်းၵၼ်ဢႃႈ၊ ပေႃးၶီႇၵႃးၵေႃႈ မေႃးၵၼ်ဢႃႈ။ ၼမ်ႇပၢတ်ႈလူတ်ႉၶိူင်ႈ ပေႃးသွၼ်ႉၵူၼ်ႈၵၼ်ၵေႃႈ မေႃးၵၼ် ၽိတ်းၵၼ်ဢႃႈ ၼႃႇ။ မၼ်းပဵၼ်ပၢႆးဝူၼ်ႉတႅၵ်ႇ ပၢႆးဝူၼ်ႉတႅၵ်ႇ ပၢႆးဝူၼ်ႉတႅၵ်ႇလႅဝ် ၼၼ်ႉၼႃႇ 1221 ၼႆႉ မၼ်းလီ။ ၵမ်းၼႆႉ ၵႂႃႇထႅင်ႈ ပေႃးဝႃႈ မၢႆႁိူၼ်းၽႂ်မီး 37 ဢမ်ႇၼၼ်ၵေႃႈ 73 ပေႃးၼႆ ၼႂ်းႁိူၼ်းလင်ၼၼ်ႉၼႆႉ ၵမ်းမၢၼ်ႇၵွႆ ၵမ်းမေႃႈၵွႆ ၵမ်းတိုၵ်းၵွႆ ၵမ်းၽူဝ်းၵွႆ ၵမ်းၸေႃႉၵွႆ ၵမ်းၶူဝ်းၵွႆ လွင်ႈၵွႆ လွင်ႈလူႉၼႆႉ မီးတႃႇသေႇ ၵူၼ်းၼႂ်းႁိူၼ်းလင်ၼၼ်ႉ။ ၵွပ်ႈပိူဝ်ႈဝႃႈ 37 73 ၼႆႉ ပဵၼ်လွင်ႈလူႉလွင်ႈၵွႆ။ ပေႃးၵူၼ်းၼႂ်းႁိူၼ်းၵေႃႈ ပဵၼ်ၵူၼ်းပိူၵ်ႇၼႃ ပဵၼ်ၵူၼ်းပိူၵ်ႇမႆႉၵုတ်ႇ ပိူၵ်ႇၼႃၼႃ ၼႃဢိူဝ်ႈထိုဝ် မိူၼ်ၼင်ႇၵႂၢႆးၼၼ်ႉၼႃႇ ၼႃလိူဝ်ၵႂၢႆးၵွၼ်ႇၼႃႇ။ ၵႂၢႆးၼႆႉ ပေႃးၸူၼ်သၢႆလင် ယင်းၸုင်ႁႂ်ႈၼွၵ်ႈလႆႈ ၼွၵ်ႈသၢႆႉ ၼွၵ်ႈၶႂႃၼႆ ယင်းလႆႈ။ ၵူၼ်းၼႆႉ ပေႃးတိုဝ်ႉမႃးၼႆႉ ဝႃႈယၢပ်ႇၼႃႇ သွၼ်ယၢပ်ႇၼႃႇ ၼႃႇ။ 37 73 ၼႆႉ ပဵၼ်ၵူၼ်းပိူၵ်ႇၼႃ ၼႃထိုဝ် ဝႃႈယၢပ်ႇ သွၼ်ယၢပ်ႇ ထူၼ်ႈဢႃႈ။ ၵမ်းၼႆႉ ပေႃးၼမ်ႇပၢတ်ႈ 37 73၊ 37 ၵေႃႈယဝ်ႉ 73 ၵေႃႈယဝ်ႉ ၵႂႃႇမီးတီႈၵႃးပေႃးၼႆ ၵႃးလမ်းၼၼ်ႉၼႆႉ ၵမ်းၵႂႃႇတမ်ပိူၼ်ႈ ၵမ်းၵႂႃႇတမ်မဵဝ်း ၵမ်းၵႂႃႇတမ်မဵဝ်း ၵမ်းၵႂႃႇတွၵ်ႇမဵဝ်း ၵမ်းၵႂႃႇတွၵ်ႇမဵဝ်း လွင်ႈတွၵ်ႇ လွင်ႈတမ် လွင်ႈၽႃႇၵၼ် လွင်ႈတုမ်ႉၵၼ် တွၵ်ႇၵၼ် တမ်ၵၼ်ၼႆႉ ၼမ်ၼႃႇ လွင်ႈလူႉလႅဝ်ၼမ် လွင်ႈလူႉလႅဝ်ၼမ်တႄႉတႄႉ။ ၵမ်းၼႆႉ ပေႃးၼမ်ႇပၢတ်ႈ 67 76 ၵႂႃႇမီးသႂ်ႇၼႂ်းၵႃး မိူဝ်ႈၶိုၼ်ႈၼႆႉ မိူဝ်ႈၸတႃႇၶိုၼ်ႈ မိူဝ်ႈၵျူဝ်ႇၶိုၼ်ႈ မႃႇၼႃႉယႂ်ႇ ႁူဝ်ၸႂ်ၽႅၼ်သုင် ဢမ်ႇလၢတ်ႈတေႃႇၽႂ်။ ယဝ်ႉ ပေႃးထိုင်ၵျူဝ်ႇတူၵ်းမႃး လွင်ႈလိူတ်ႇ လွင်ႈမႆႈ လွင်ႈလူႉ လွင်ႈသုမ်း ထိုင်တူဝ်ဢေႃႈ။ ၵႂႃႇယွၼ်းတၢင်းၸွႆႈထႅမ်ပိူၼ်ႈတီႈလႂ်ၵေႃႈ ပိူၼ်ႈဢမ်ႇၸွႆႈ၊ ၵႂႃႇယွၼ်းတၢင်းၸွႆႈထႅမ်တီႈလႂ် ပိူၼ်ႈဢမ်ႇၸွႆႈ။ ၵမ်းၼႆႉ ပေႃးမၼ်းမီးၼႂ်းႁိူၼ်းၵေႃႈ မိူၼ်ၵၼ်ၼႃႇ၊ ၼႂ်းႁိူၼ်းလင်ၼၼ်ႉ ပဵၼ်ၵူၼ်းႁဵတ်းၵေႃႉယၢပ်ႇၼႃႇ၊ ႁဵတ်းၵေႃႉယၢပ်ႇၼႃႇ၊ ႁဵတ်းၵေႃႉၵၼ်ယၢပ်ႇၼႃႇ။ ဢၼ်ၼႆႉပဵၼ် 67 76။ ပေႃးဝႃႈ ၼမ်ႇပၢတ်ႈ ဢီႈသင်ၵေႃႈယဝ်ႉ ပေႃးဝႃႈမီးတူဝ် 7 76 ၼႆ တိုၼ်းဢမ်ႇလီ၊ 76 ၵေႃႈဢမ်ႇလီ၊ 67 ၵေႃႈဢမ်ႇလီ၊ 37 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ၊ 12 ၵေႃႈဢမ်ႇလီ၊ 21 ၵေႃႈဢမ်ႇလီ၊ 13 ၵေႃႈဢမ်ႇလီ၊ 31 ၵေႃႈဢမ်ႇလီ။ ပေႃးပဵၼ် 31 13 သမ်ႉ ပဵၼ်ၵူၼ်းတေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်လမ်ငၢႆႈ လၢပ်ႈမီးၼႃႇ လၢပ်ႈမီး။ 13 ၵေႃႈ ပေႃးတူၺ်းၼႂ်းသိုၵ်းပိုၼ်းၼႆႉ မီးၵူၼ်းသွင်ၵေႃႉ လႆႈလူႉတၢႆၵႂႃႇ။ ၽြႃးပဵၼ်ၸဝ်ႈ ဢၼ်မိူင်းဝၼ်းတူၵ်းၶဝ်ၼပ်ႉထိုဝ်ၼႆႉ ၽြႃးပဵၼ်ၸဝ်ႈ ဢၼ်တီႈၵူၼ်းဝၼ်းတူၵ်းၼႃႇ ၵူၼ်းၽၢႆႇဝၼ်းတူၵ်းၶဝ်ၼပ်ႉထိုဝ်ၼႆႉ ပိူၼ်ႈႁွင်ႉ ၽြႃးၵေႃႈဢမ်ႇၸႂ်ႈ ၵေႃႈၶဝ်ၼပ်ႉထိုဝ်ဝႃႈပဵၼ်ၽြႃးၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ ပိူၼ်ႈဢဝ်တၢႆပႅတ်ႈ ပိူၼ်ႈဢဝ်တၢႆပႅတ်ႈ။ ၼၼ်ႉၵေႃႈပဵၼ် 13 ၼႃႇ ပဵၼ် 13။ ယဝ်ႉၵေႃႈ ပေႃးမႃးတူၺ်းၸမ်မိူင်းႁဝ်းၵေႃႈ မိူင်းမၢၼ်ႈ ဢၼ်ၸိုဝ်ႈဝႃႈ ပူဝ်ႇၶျုၵ်ႈဢွင်ႇသၢၼ်းၼႃႇ။ ဢွင်ႇၼႆႉပဵၼ်ၼိုင်ႈဢႃႇ သၢၼ်းၼႆႉပဵၼ်သၢမ်။ ၼၼ်ႉၵေႃႈ ဢွင်ႇသၢၼ်းၼႆႉၵေႃႈ တပႄးယိုဝ်းတၢႆပႅတ်ႈၼႃႇ။ ပေႃးဝႃႈ ၼိုင်ႈသၢမ်ၼႆႉၵေႃႈ မီးတီႈၵူၼ်းၵေႃႈဢမ်ႇလီ ၵူၼ်းၵေႃႈတၢႆ ၵူၼ်းၵေႃႈတၢႆ။ မၼ်းပႆႇထိုင်ၶိင်ႇတၢႆလႄႈ တၢႆၼၼ်ႉၵႃႈ တၢႆတႄႉ တၢႆၵူႈၵေႃႉ။ တႄႇဝႃႈ မိူၼ်ၸိူင်ႉဢွင်ႇသၢၼ်းၼႆႉ ပႆႇထိုင်ၶိင်ႇတၢႆ မၼ်းတိုၵ်ႉၶႂ်ႈႁဵတ်းၶႂ်ႈသၢင်ႈ တႃႇဝၢၼ်ႈမိူင်းၶိုၼ်ႈယႂ်ႇ တႃႇၸၢဝ်းၶိူဝ်းၶိုၼ်ႈယႂ်ႇ မၼ်းတိုၵ်ႉတေႁဵတ်းယူႇ။ မႅၼ်ႈၽွင်းတိုၵ်ႉ ဢွၵ်းဢေႃလႅတ်း ၺၢၼ်ႇလႅတ်း ပိၺ်ႇၺႃႇလႅတ်း မၼ်းၵေႃႈလႆႈတၢႆပႅတ်ႈ။ ၵွပ်ႈပိူဝ်ႈပဵၼ် 13 ဢွင်ႇၼႆႉပဵၼ်ၼိုင်ႈ သၢၼ်းၼႆႉပဵၼ်သၢမ် ပဵၼ် 13။ ယဝ်ႉၵေႃႈ ၽြႃးမိူင်းဝၼ်းတူၵ်း ဢၼ်ၶဝ်ဝႃႈ ပိူၼ်ႈဢဝ်တၢႆပႅတ်ႈ ဢၼ်ၼႆႉၵေႃႈ ၸိုဝ်ႈပဵၼ် 13။ 13 ၼႆႉ ပႆႇထိုင်ၶိင်ႇတၢႆၵေႃႈလႆႈတၢႆ။ ပေႃးၸိုဝ်ႈၵူၼ်းသွင်ၸိုဝ်ႈၼႆႉ ပေႃးမႃးပွင်းၵၼ်လႆႈ 12 13 18 76 ၸိူင်ႉၼႆ 67 ၸိူင်ႉၼႆ လူဝ်ႇလႅၵ်ႈဢႃႈ လူဝ်ႇလႅၵ်ႈႁႄႉ။ တႄႇဝႃႈ ဢမ်ႇယုမ်ႇၼႆၵေႃႈ မၼ်းပဵၼ်မႃးၼႃႇ ၼႂ်းမိူင်းလေႃးၵၼႆႉ။ ၼႂ်းမိူင်းလေႃးၵၼႆႉ မီးထၢတ်ႈ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး ၼႃႇ။ ထၢတ်ႈၼမ်ႉ ၼမ်ႉၼႆႉ ယႂ်ႇလိူဝ်လိၼ်ၵွၼ်ႇၼေႃႈ။ ၼမ်ႉပၢင်ႇလၢႆႇ ၵႂၢင်ႈလိူဝ်လိၼ် ၼမ်လိူဝ်လိၼ် ပိူၼ်ႈႁွင်ႉဝႃႈ ၼမ်ႉသမုတ်ႉတရႃႇ ၵႂၢင်ႈလိူဝ်ၽႅၼ်ႇလိၼ်ႁဝ်းၵွၼ်ႇ။ ၼမ်ႉၼႆႉၼႃႇ ၼမ်လိူဝ်လိၼ်ၵွၼ်ႇ။ ထၢတ်ႈလိၼ်ၵေႃႈ ပဵၼ်ဢၼ်ႁဝ်းၽုၵ်ႇသွမ်ႈၵိၼ်ၼႆႉလႄႈ၊ ထၢတ်ႈလူမ်းၵေႃႈ ဢၼ်ႁဝ်းထူၺ်ႈၸႂ်ၼႆႉလႄႈ ၼႃႇ၊ ထၢတ်ႈလူမ်းၵေႃႈ ဢၼ်ႁဝ်းထူၺ်ႈၸႂ်ၼႆႉလႄႈ။ ပိူၼ်ႈႁွင်ႉ လိၼ်ၼမ်ႉလူမ်းၾႆး လိၼ်ၼမ်ႉလူမ်းၾႆးၼႆႉ။ ၵမ်းၼႆႉ တေမႃးလၢတ်ႈ ဢၼ်ႁဝ်းလူဝ်ႇလႆႈၸႂ်ႉတိုဝ်း ႁႂ်ႈၸွႆႈႁဝ်းမီးငိုၼ်းၼမ်ၵမ်းၼႆႉ။ ပေႃးတေဢုပ်ႇလွင်ႈၸိူင်ႉၼႆၼၼ်ႉ တေယၢဝ်းၵႂႃႇတိၵ်းတိၵ်း။ ပေႃးဝႃႈ တူဝ်ၼပ်ႉဢၼ်လီသမ်ႉ မီးၼမ်ၼႃႇ၊ ဢၼ်တီႈဢမ်ႇလီသမ်ႉ လူဝ်ႇလႆႈသတိသမ်ႉ မီးယူႇႁူၵ်းၵူႈၼေႃႈ။ ၵမ်းၼႆႉ ႁဝ်းတေလၢတ်ႈလွင်ႈဢၼ်လီမၼ်း။ ဢၼ်လီၼႆႉ မီးၵူၼ်းၶၢႆၶဝ်ႈၶၢႆၽၵ်း ၶၢႆၶဝ်ႈၶၢႆၽၵ်း၊ ၵၢင်ၼႂ်ၼႆႉ ႁုင်ၶဝ်ႈၶၢႆ ႁုင်ၽၵ်းၶၢႆ။ မိူဝ်ႈၵူႈပွၵ်ႈၼႆႉ ၶၢႆၵၢင်ၼႂ်ၸဝ်ႉ တေႃႇထိုင်ၵၢင်ဝၼ်းၸၢႆႉ၊ မၢင်ဢၼ်ၵေႃႈမူတ်း မၢင်ဢၼ်ၵေႃႈဢမ်ႇမူတ်း၊ ၶၢႆယူႇၸိူင်ႉၼၼ် ၵူႈဝၼ်းၵူႈဝၼ်းၶႃႈ။ ၵမ်းၼႆႉ ပေႃးဝႃႈ လုင်းသြႃႇၵႂႃႇလၢတ်ႈဝႃႈ ၽၵ်းဢၼ်လႂ်လႄႈ ၶၢႆဢမ်ႇလီၼႆ လၢတ်ႈၼႄလုင်းသြႃႇလူးၼႆ။ ၽၵ်းမဵဝ်းလႂ် တီႈမၼ်းၶၢႆလီ၊ ၽၵ်းမေႃႈလႂ် ၶၢႆဢမ်ႇလီ၊ ၽၵ်းမဵဝ်းလႂ်လႃႇ မၼ်းၶၢႆလီၼႆ။ ၶဝ်ၵေႃႈဝႃႈ ၼႆႉၼႆႉ မဵဝ်းၼႆႉၼႆႉ မၼ်းဢမ်ႇသဵင်ႈႁေဝၼ်း၊ ၼႆႉၼႆႉ မဵဝ်းၼႆႉၼႆႉ ၽၵ်းၼႆႉ ႁဵတ်းသင်ၵူၼ်းၵိၼ်ၵၼ်ၼႆ။ ဝႃႈတႄႉတႄႉ ႁဝ်းမၵ်ႉၸႃႉ ၽၵ်းၸိူင်ႉၼႆ ႁဝ်းၶၢႆၵၼ်ၼႆၼႆႉ ဢမ်ႇၶၢႆလီဢႃႈ။ ၽၵ်းမဵဝ်းၼႆႉ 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 ပိူၼ်ႈၵေႃႈၸီႉၼႄ။ ၵမ်းၼႆႉ ပေႃးမဵဝ်းလႂ်ၶၢႆဢမ်ႇလီၼႃႇ ႁဝ်းၵေႃႈတႅမ်ႈ တူဝ် 63954289 ဢဝ်သႂ်ႇတီႈၵူၼ်ႈမေႃႈၽၵ်းၼၼ်ႉ ဢဝ်တႅမ်ႈႁႂ်ႈတီႈၸေႈ ၵေႃႈဢဝ်ဝၢင်းဝႆႉတၢင်းပိုၼ်ႉမၼ်း ဝၢင်းဝႆႉတၢင်းၵူၼ်ႈ။ ပေႃးတၢင်းၵူၼ်ႈမၼ်းၸၢင်ႈဝၢင်း ႁဝ်းၵေႃႈ တႅမ်ႈသႂ်ႇတီႈမေႃႈဢႃႈ တႅမ်ႈသႂ်ႇတီႈမေႃႈႁေ တိတ်းသႂ်ႇတီႈမေႃႈၵေႃႈလႆႈ တႅမ်ႈသႂ်ႇတီႈၸေႈ တိတ်းသႂ်ႇတီႈမေႃႈၵေႃႈလႆႈ တႅမ်ႈသႂ်ႇတီႈမေႃႈၵမ်းလဵဝ်ၵေႃႈလႆႈ 42896395 တႅမ်ႈသႂ်ႇၼႆႉ။ ၵေႃႈၼႆ ပေႃးထႅင်ႈသွင်ဝူင်ႈၼႆႉ ၶဝ်မႃးလၢတ်ႈဢဝ် ဢလူဝ်း လုင်းသြႃႇ ၶၢႆလီၼႃႇ ဢၼ်လုင်းသြႃႇၵႂႃႇတႅမ်ႈ မေႃႈၽၵ်းၶဝ် တီႈတႅမ်ႈသႂ်ႇ 42896395 ၼႆႉ တေႃႈလဵဝ်ၼႆႉ သဵင်ႈၵူႈဝၼ်းၶႃႈ။ ၶၢႆသဵင်ႈဢွၼ်တၢင်းပိူၼ်ႈ ပေႃးၵၢင်ဝၼ်းတဵင်ႈ ပေႃးပိူၼ်ႈမႃးၵိၼ်ၶဝ်ႈဝၼ်းၼႆ သဵင်ႈၵူႈဝၼ်းဢႃႈ ၼႆဝႃႈ။ ပေႃးထိုင်ၵၢင်ဝၼ်းတဵင်ႈၼႆ သဵင်ႈၵူႈဝၼ်းဢႃႈ။ ၽၵ်းၵိၼ်ဢၼ်ပဵၼ်ၵပ်းၶဝ်ႈၼႆႉၼႃႇ ၶဝ်ႈၽၵ်းၼႆႉၼႃႇ။ ၵေႃႈၼႆ မၼ်းဝႃႈ တႅမ်ႈပၼ်ၼမ်ၼမ် မႂ်းလုင်းသြႃႇ တႅမ်ႈပၼ်ၼမ်ၼမ် လုၵ်ႈၶႃႈတေဢဝ်တိတ်းၵူႈမေႃႈၵူႈမေႃႈ ၼႆဝႃႈ။ ၵမ်းၼႆႉ လုင်းသြႃႇၵေႃႈဝႃႈ ဢဝ်ၸေႈမႃး မေႃႈၶဝ်ႈသူမီးလၢႆ မေႃႈၽၵ်းသူမီးလၢႆမေႃႈ ဢဝ်ၵႂႃႇသႂ်ႇၵူၼ်ႈၵူၼ်ႈၼႆႉ ဢဝ်ၵႂႃႇပႃးႁႂ်ႈတၢင်းၼွၵ်ႈၼၼ်ႉ တိတ်းဝႆႉၵူၼ်ႈၵူၼ်ႈၼႆႉ တႅမ်ႈပၼ်ၼမ်ၼမ် ဢေႇၵသၢၼ်ပၼ် ပိူၼ်ႈဢဝ်ၵႂႃႇတိတ်းၼႃႇ ၶၢႆလီၼႃႇ ၶၢႆလီၼႃႇ။ ၵမ်းၼႆႉ ပဵၼ်ၵူၼ်းၶၢႆတၢင်းၶၢႆ ယူႇၸမ်ၵၼ် မၼ်းၼမ်ၶၢႆမၢၵ်ႇမႆႉမၢၵ်ႇတွၵ်ႇ မၼ်းဝႃႈ ၶႃႈၵေႃႈၶႂ်ႈတိတ်းဢိူဝ်ႈ ပေႃးပဵၼ်ၼၼ် တေလႆႈတိတ်းၵႃႈလႂ် ၶႃႈၶၢႆမၢၵ်ႇမႆႉၵူၺ်း ၶႃႈတေလႆႈတိတ်းၵႃႈလႂ်ၼႆ ႁဝ်းၵေႃႈဝႃႈ တိတ်းတီႈတူဝ်ႈၼၼ်ႉၼႃႇ တိတ်းတီႈတူဝ်ႈ တူဝ်ႈၼႆႉပဵၼ်ၵႂၢမ်းထႆးၼေႃႈ တိတ်းတီႈၽိူၼ်မၼ်းၼႃႇ ၼႃႇ တိတ်းတီႈၽိူၼ်မၼ်း ပေႃးတႅမ်ႈၸိူင်ႉၼႆၵေႃႈ တိတ်းသႂ်ႇတီႈၽိူၼ်ၼႆႉ တီႈသူၼင်ႈၼၼ်ႉၼႃႇ ၶၢႆလီၵမ်းလဵဝ် ဝႃႈၼႆၶဝ် မၼ်းၵေႃႈဢဝ်ၵႂႃႇႁဵတ်း မၼ်းၵေႃႈၶၢႆလီ ၼႃႇ မၼ်းၵေႃႈၶၢႆလီ ၶၢႆလီမႃးတႄႉတႄႉ ၼႃႇ 42896395 ႁဵတ်းၼႆၵေႃႈ ၶၢႆလီမႃး။ ၵမ်းၼႆႉသမ်ႉ မီးမႄႈယိင်းၵေႃႉၼိုင်ႈ ၽူဝ်ၼႆႉ ဢမ်ႇပၼ်ငိုၼ်းဝႃႈ ၽူဝ်ၼႆႉ ဢမ်ႇပၼ်ငိုၼ်း ၽူဝ်ၶီႈထႃႉၶီႈလၢၼ်ႇၼႃႇ ပေႃးယွၼ်းငိုၼ်းၵေႃႈ ၽူဝ်လႃႇ မၼ်းဝႃႈ လုင်းသြႃႇ ၶႂ်ႈယွၼ်းငိုၼ်းၽူဝ်ၶႃႈၼႆႉ လႃႇၶႃႈတီႈၵေႃႈ မၼ်းဢမ်ႇပၼ်ၶႃႈ။ ပေႃးၵႂႃႇသိုဝ်ႉၵိၼ်လဝ်ႈတႄႉ သဵင်ႈပဵၼ်လၢႆလွႆႉၵေႃႈ ဢမ်ႇသိုဝ်ႉလၢႆ ၵႂႃႇသိုဝ်ႉလဵင်ႉတႆးၵေႃႉတႄႉ လဵင်ႉလႆႈၼႃႇ။ ပေႃးၶႂ်ႈယွၼ်းတႄႉ ပေႃးယွၼ်းဢိတ်းၵေႃႈလႃႇၼႆ ႁဵတ်းၸိူင်ႉႁိုဝ် လုင်းသြႃႇ။ လုင်းသြႃႇၵေႃႈဝႃႈ ၸွင်ႇမႂ်းမီးၽူင်းဢၼ်ဝၢင်းႁႃႉၼႆ။ မီးဢိူဝ်ႈ ၶႃႈမီးဢိူဝ်ႈ ၽူင်းၼႃႇ။ ဢဝ်မႃးၽူင်းမႃး။ ႁဝ်းၵေႃႈ လုင်းသြႃႇၵေႃႈတႅမ်ႈ 2324 ၼႃႇ 2324 2324 တႅမ်ႈႁႂ်ႈၼႆသႂ်ႇ တီႈၽူင်းၼႃႇ။ ႁဝ်းၵေႃႈပၼ်မိူဝ်း မိူဝ်ႈလဵဝ်ၼႆႉ ၽူဝ်မၼ်းဢမ်ႇလႃႇ ပေႃးၵႂႃႇၵၢၼ်မႃးၼႆ ၽူဝ်ဢဝ်ငိုၼ်းယိုၼ်ႈပၼ်မၼ်းၵူႈဝၼ်းဢႃႈ။ ပေႃးၵႂႃႇႁဵတ်းၵၢၼ်မႃး ၽူဝ်လႆႈငိုၼ်းမႃး ဢဝ်ယိုၼ်ႈပၼ်မႄႈ ၼႃႇ။ မၼ်းဝႃႈ ဢလူဝ်း လၢၵ်ႇလၢႆးၵႄႈ လုင်းသြႃႇ လၢၵ်ႇလၢႆးၵႄႈ ၶႅမ်ႉၵႄႈ လုင်းသြႃႇ။ တေႃႈလဵဝ်ၼႆႉ ပေႃးၵႂႃႇႁဵတ်းၵၢၼ်မႃးၼႆ ပေႃးၶဝ်ႈႁိူၼ်းမႃးၵေႃႈ ဢဝ်ငိုၼ်းတီႈလႂ်မႃးပၼ်ၶႃႈၵူႈဝၼ်းဢႃႈ။ ၶႃႈဢမ်ႇလႆႈယွၼ်းဢဝ်တေႃႈလဵဝ်တႄႉ လႃႇၵေႃႈဢမ်ႇလႃႇ။ မၼ်းလီၵႄႈ လုင်းသြႃႇ လုင်းသြႃႇတႅမ်ႈႁၢင်ႈဢႃႈၼႆ။ လုင်းသြႃႇၵေႃႈဝႃႈ တႅမ်ႈသႂ်ႇတီႈၽူင်းၼၼ်ႉၼေႃႈ တူၺ်း ႁၢမ်းလၢတ်ႈၼႄ မၼ်းဝႃႈ လီတႄႉ ၼႆႉ ပေႃးၽူဝ်ဢမ်ႇႁၵ်ႉ ပေႃးမႄႈယိင်းၵေႃႈလႄႈ ၽူဝ်ဢမ်ႇႁၵ်ႉ ၵေႃႈတႅမ်ႈ 2324 သႂ်ႇဝႆႉၼႂ်းၽူင်းၼႃႇ။ 2324 တႅမ်ႈသႂ်ႇထူင်ၵေႃႈလႆႈ တႅမ်ႈသႂ်ႇတီႈၶေႃးသိူဝ်ႈၵေႃႈလႆႈ တႅမ်ႈသႂ်ႇတီႈၽူင်းၵေႃႈလႆႈ တႅမ်ႈသႂ်ႇတီႈထူင်ပႃးၵေႃႈလႆႈ ႁႂ်ႈၸပ်းတူဝ် 2324။ ပေႃးၶႂ်ႈၵႂႃႇသိုဝ်ႉပဵၼ်ၼမ်ႇပၢတ်ႈၽူင်းၵေႃႈလႆႈ ၼမ်ႇပၢတ်ႈၽူင်း 2324 ၼႆႉ ၽူဝ်ႁၵ်ႉ 2324 ဢၼ်ၼႆႉ ၽူဝ်ႁၵ်ႉထူၼ်ႈၼႃႇ။ ၵမ်းၼႆႉသမ်ႉ ၵူၼ်းၶၢႆၶွင် ၵူၼ်းၶၢႆၶူဝ်းၼႂ်းၽူင်း ၵူၼ်းၶၢႆၶူဝ်းၼႂ်းၽူင်းၼေႃႈ မၼ်းၶႂ်ႈႁႂ်ႈပိူၼ်ႈသိုဝ်ႉဝႃႈ ပွင်ႇလၢတ်ႈဢႃႈ ၶႃႈလၢတ်ႈၼႆႉ ပိူၼ်ႈဢမ်ႇသိုဝ်ႉၶႃႈၼႆႉ ၶဝ်ထူဝ်းမႃးထၢမ်ၵႃႈႁိုဝ်ၼႆ ၶဝ်ထၢမ်ဝႃႈၼၼ်လၢႆလၢႆ ၶဝ်ဢမ်ႇသိုဝ်ႉ လုင်းသြႃႇ ႁဵတ်းႁိုဝ်ႁႂ်ႈၶဝ်သိုဝ်ႉ ၼႃႇ ႁဵတ်းႁိုဝ်ႁႂ်ႈၶဝ်သိုဝ်ႉ ၵႃႈၼႆႉ လုင်းသြႃႇဝႃႈ မၢႆၽူင်းမႂ်းၼႆႉပဵၼ် ၼမ်ႇပၢတ်ႈသင်ဢႃႈ ၼမ်ႇပၢတ်ႈၽူင်းမႂ်းၼႆႉ ထၢမ်တူၺ်းၼႃႇ ၼမ်ႇပၢတ်ႈၽူင်းၶႃႈၼႆႉ ၸိူင်ႉၼႆ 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 ၼႆဝႃႈ လုင်းသြႃႇဝႃႈ ၼႆႉဢမ်ႇလႆႈ ဢမ်ႇလႆႈ ၼမ်ႇပၢတ်ႈၽူင်းၸိူင်ႉၼႆတႄႉ လူဝ်ႇထိုမ်ပႅတ်ႈၵႄႈၼႆႉ ၼမ်ႇပၢတ်ႈၽူင်းၼႆႉ ပေႃးပဵၼ်ၵူၼ်းၶၢႆၶွင်ၼႂ်းၽူင်းၼႃႇ ပေႃးတေဢဝ်ၽူင်းႁႂ်ႈႁႃငိုၼ်းၼႃႇ တေလႆႈထၢမ်လုင်းသြႃႇ။ ပေႃးဝႃႈ ပေႃးသူၸဝ်ႈဢမ်ႇထၢမ်ၼႆ ပေႃးၵႂႃႇသိုဝ်ႉၺႃး ပိူၼ်ႈႁွင်ႉဝႃႈ ၵူၼ်းပၢၵ်ႇမႃ ဢၼ်ဝႃႈၼၼ်ႉၼႃႇ ၵူၼ်းပၢၵ်ႇမႃ ၵူၼ်းသူပ်းမႃ သူပ်းမႃ ၵႂၢမ်းထႆးပိူၼ်ႈဝႃႈ ပၢၵ်ႇမႃၼေႃႈ ၵူၼ်းသူပ်းမႃ။ ၵူၼ်းသူပ်းမႃၼႆႉ လၢတ်ႈသင်ၵေႃႈ ပိူၼ်ႈဢမ်ႇၶႂ်ႈလႆႈလႃႈ ပိူၼ်ႈဢမ်ႇၶႂ်ႈလႆႈၼႃႇ။ ၵူၺ်းၵႃႈ မၼ်းပဵၼ်ဢၼ်လႂ်ဝႃႈတႄႉ ပေႃးၶႂ်ႈႁူႉ လူဝ်ႇထၢမ်မႃးလုင်းသြႃႇၼႃႇ လူဝ်ႇထၢမ်လုင်းသြႃႇ။ ပေႃးၸႂ်ႉၼမ်ႇပၢတ်ႈၽူင်း ၵူၼ်းပၢၵ်ႇမႃၼႆႉ မၼ်းဢမ်ႇမီးမဵတ်ႉတႃႇၶႃႈ။ မၼ်းလူဝ်ႇလႆႈၸႂ်ႉပဵၼ်မဵတ်ႉတႃႇဢၸုၼ်းၼႃႇ မဵတ်ႉတႃႇဢၸုၼ်း။ မဵတ်ႉတႃႇဢၸုၼ်းၵေႃႈမီးယူႇ 624 623 6324 ၸိူဝ်းၼႆႉ မဵတ်ႉတႃႇဢၸုၼ်း။ ၵမ်းၼႆႉသမ်ႉ ပေႃးပဵၼ်ၵူၼ်းဢၼ်ႁဵတ်းတၢင်းၵႃႉတၢင်းၶၢႆလႄႈ ငိုၼ်းၼမ် ဢလၢင်းၼမ် ယဝ်ႉၵေႃႈ ပေႃးထူဝ်းထီႇၵေႃႈထူဝ်းၼမ်။ ပေႃးပဵၼ်ၸိူင်ႉၼၼ်သမ်ႉ ၵူၼ်းၸိူဝ်းဢၼ်ထူဝ်းထီႇၼမ် ၵႃႉၶၢႆၼမ် လူင်းဢလၢင်းၼမ်ၼႃႇ ၵူၼ်းမီးၶဝ်ၼႆႉၵႃႈ ပေႃးၵူၼ်းမီးၶဝ်ၼႆႉ လူဝ်ႇၸႂ်ႉတူဝ်ၼပ်ႉ ၼႂ်းၽူင်းၼမ်ႇပၢတ်ႈ မၢႆၽူင်း မၢႆၸၢၵ်ႈလၢတ်ႈ ၼမ်ႇပၢတ်ႈၽူင်းၼႆႉၼေႃႈ မၼ်းလႅၵ်ႈလႆႈလူး ၵႂႃႇသိုဝ်ႉ 42895 42895 42895 ၸိူင်ႉၼႆ သိုဝ်ႉၸႂ်ႉၼႃႇ။ ပေႃးပဵၼ်ၵူၼ်းမီး ၵူၼ်းငိုၼ်းၼမ်ၶဝ်ၼႃႇ။ ၵမ်းၼႆႉသမ်ႉထႅင်ႈ 7895 7895 7895 ၼႆႉ ပေႃးပဵၼ်ၵူၼ်း ၶႃႈၼႆႉ ၶႃႈထူဝ်းထီႇၼမ်ၼႃႇ လုင်းသြႃႇ၊ 1 လိူၼ်ၼႆႉ ၶႃႈထူဝ်းပဵၼ် ၵႃႈၼႆႉ ၵႃႈၼႆႉ ၼႆၼႃႇ။ ၵူၼ်းထူဝ်းထီႇၼမ် ၵူၼ်းၵႃႉၶၢႆယႂ်ႇ ၵႃႉၶၢႆၼမ် လူင်းဢလၢင်းၼမ် ၸိူင်ႉၼႆၼႆႉ ပိူၼ်ႈၸႂ်ႉတူဝ်ၼပ်ႉ 42895 7895 ၼႆၼႃႇ ပိူၼ်ႈၸႂ်ႉၸိူင်ႉၼႆ။ ၵမ်းၼႆႉ ပေႃးၶႂ်ႈယူႇလီၵိၼ်ဝၢၼ်ၼႃႇ ဢမ်ႇပေႃးယူႇလီ လုင်းသြႃႇ ပၢႆးယူႇလီဢမ်ႇၶႅမ်ႉ ၵမ်းပဵၼ်မဵဝ်းပဵၼ်မဵဝ်း ၶႃႈၶႂ်ႈယူႇလီၵိၼ်ဝၢၼ်ၵူၺ်းၶႃႈတႄႉၼႃႇ။ ပေႃးထၢမ်လုင်းသြႃႇ ပေႃးထၢမ်မႃးၸိူင်ႉၼႆၼႃႇ ၶႂ်ႈယူႇလီၵိၼ်ဝၢၼ်ၼႃႇ ပေႃးၽႂ်ၶႂ်ႈယူႇလီၵိၼ်ဝၢၼ် ၸႂ်ႉမၢႆၽူင်းဢၼ်ၼႆႉၶႃႈ ယူႇလီၵိၼ်ဝၢၼ်ၼႃႇ ယူႇလီၵိၼ်ဝၢၼ် မၢႆၽူင်းယူႇလီၵိၼ်ဝၢၼ် 5159 5159 5159 5159 ဢၼ်ၼႆႉ မၢႆၽူင်းယူႇလီၵိၼ်ဝၢၼ်ၶႃႈ။ ယူႇလီၵိၼ်ဝၢၼ် ယူႇၵေႃႈယူႇလီ ၵိၼ်ၵေႃႈဝၢၼ် ၼွၼ်းၵေႃႈလပ်းၼႃႇ ယူႇလီၵိၼ်ဝၢၼ်ၼႃႇ။ ပေႃးၽႂ်ၶႂ်ႈယူႇလီၵိၼ်ဝၢၼ်ၵေႃႈ သိုဝ်ႉၼမ်ႇပၢတ်ႈၽူင်း 5159။ ပေႃးဝႃႈ ပေႃႈၶႃႈမႄႈၶႃႈၼႆႉ ၵူၼ်းထဝ်ႈ ႁႂ်ႈၶဝ်ယူႇလီၵိၼ်ဝၢၼ်ၼႆၵေႃႈ သိုဝ်ႉႁႂ်ႈမိူဝ်းသႂ်ႇပၼ် ပေႃႈသူမႄႈသူလႄႈ 5159 ၼႃႇ 5159။ ယဝ်ႉ သိုပ်ႇၵႂႃႇထႅင်ႈၵမ်းၼႆႉသမ်ႉ ၽႂ်လႂ်မီးလုၵ်ႈမီးလၢၼ် ၽႂ်လႂ်မီးလုၵ်ႈမီးလၢၼ် ၽႂ်လႂ်မီးလုၵ်ႈမီးတဝ်ႈ သမ်ႉတိုၵ်ႉသွၼ်လိၵ်ႈသွၼ်လၢႆး တိုၵ်ႉၵႂႃႇႁူင်းႁဵၼ်း ၶႂ်ႈႁႂ်ႈလုၵ်ႈဢွၼ်ႇၼႆႉ ပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ တင်ႈၸႂ်ႁဵၼ်း ၶတ်းၸႂ်ႁဵၼ်း ယႂ်ႇမႃးႁႂ်ႈပဵၼ်ၵူၼ်းလီ ႁႃလဵင်ႉပေႃႈမႄႈ ထွမ်ႇၵႂၢမ်းပေႃႈမႄႈ။ မိူဝ်ႈၽွင်းႁဵၼ်းၼင် မိူဝ်ႈၽွင်းႁဵၼ်းလိၵ်ႈႁဵၼ်းလၢႆးၵေႃႈ ႁႂ်ႈတင်ႈၸႂ်ႁဵၼ်း ႁႂ်ႈတင်ႈၸႂ်တင်ႈၶေႃးႁႂ်ႈႁဵၼ်း ပႃးၸႂ်ပႃးၶေႃးႁႂ်ႈႁဵၼ်း တင်ႈၸႂ်ႁဵၼ်း ၶတ်းၸႂ်ႁဵၼ်း ၼႂ်းၵၢၼ်ႁဵၼ်းလိၵ်ႈႁဵၼ်းလၢႆး သွၼ်ပိင်ႇၺႃႇ တၢင်းႁူႉတၢင်းမေႃၼၼ်ႉ ပေႃးၶႂ်ႈႁႂ်ႈလုၵ်ႈဢွၼ်ႇၼၼ်ႉ ၶတ်းၸႂ် ၼႂ်းၵၢၼ်သွၼ်ၵၢၼ်ႁဵၼ်းၶဝ် ၶႅမ်ႉၶႅမ်ႉ ပေႃးၼႆၸိုင် ဢၼ်ၼႆႉ ပုၼ်ႈတႃႇလုၵ်ႈဢွၼ်ႇ ၶိုၼ်ႈႁူင်းႁဵၼ်းၼႃႇ။ 2415 2415 2415 ဢၼ်ၼႆႉ ပုၼ်ႈတႃႇလုၵ်ႈဢွၼ်ႇ တေၵႂႃႇၶိုၼ်ႈႁူင်းႁဵၼ်းၼႃႇ။ ဢၼ်ၼႆႉ သြႃႇႁဝ်း ၼႃႇ လၢတ်ႈဝႆႉ သွၼ်ဝႆႉ ႁဝ်းၵေႃႈဢဝ်မႃးတၢင်ႇမႃးပျႃးပၼ် ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ႁႂ်ႈလႆႈၸႂ်ႉပဵၼ်ၽွၼ်းလီ။ ပေႃးၶႂ်ႈမီးငိုၼ်းၵေႃႈ လၢတ်ႈၼႄယဝ်ႉ၊ ပေႃးၶႂ်ႈယူႇလီၵေႃႈ လၢတ်ႈၼႄယဝ်ႉ၊ ပေႃးၶႂ်ႈၽူဝ်ႁၵ်ႉၵေႃႈ လၢတ်ႈၼႄယဝ်ႉ။ ၵမ်းၼႆႉသမ်ႉထႅင်ႈ လုင်းသြႃႇမိူင်းလီ လၢတ်ႈပၼ်ထႅင်ႈ ၵဝ်ႈတူဝ် လူဝ်ႇလႆႈၸႂ်ႉပဵၼ် ၼမ်ႇပၢတ်ႈၽူင်း မၢႆၽူင်း တႄႉတႄႉ ၼႆႉၵေႃႈလီၵျႃႉ ဢၼ်ၼႆႉၵေႃႈလီၵျႃႉ ဢၼ်ၼႆႉသမ်ႉ 636 မဵတ်ႉတႃႇလီ တၢင်းႁၵ်ႉလီ လႆႈငိုၼ်းလီ ၵူၼ်းႁၵ်ႉၼမ် ၸႂ်သႂၢင်ႇၸႂ်သိူဝ်း ၸႂ်ၵျေႃႇၸႂ်သိူဝ်း ၸႂ်ပျေႃႇၸႂ်မူၼ်ႈ လႅတ်းလႅတ်းသႅဝ်းသႅဝ်း တိၼ်ဝဝ်မိုဝ်းဝဝ်ၼႃႇ 636။ ၵမ်းၼႆႉသမ်ႉထႅင်ႈ သိုပ်ႇၵႂႃႇထႅင်ႈ 353 353 353 ၼႆႉသမ်ႉ ပဵၼ်ၵူၼ်းတီႈ ပဵၼ်ၵူၼ်းဢၼ်ၵႆႉၼႃႇ ၵႆႉ ဝႃႈၸိူင်ႉဝႃႈ ပေႃးဝႃႈ လူဝ်ႇလႆႈဢွၵ်ႇႁိူဝ်ႇဢွၵ်ႇႁႅင်းၼႆၵေႃႈ မၼ်းၵေႃႈလႅၼ်ႈႁွပ်ႈ ဝၢင်းပူႇလုင်းၼႆႉ သၢမ်ႁွပ်ႈ ႁႃႈႁွပ်ႈ 10 ႁွပ်ႈ မၼ်းၵေႃႈလႅၼ်ႈလႆႈ မၼ်းဢမ်ႇႁိူဝ်ႉ မၼ်းၵႅၼ်ႇၶႅင်ႁႅင်းယႂ်ႇ။ ၵမ်းၼႆႉ ပေႃးလူဝ်ႇႁဵတ်းၵၢၼ်ႁဵတ်းငၢၼ်း ဝဵၵ်ႉသူၼ် ထႆသူၼ်ထႆၼႃး မၼ်းၵေႃႈဢမ်ႇပႂ်ႉၽႂ် ၵႂႃႇႁဵတ်းၵမ်းလဵဝ် တင်ႈတႄႇထႆသူၼ်ထႆၼႃး ႁဵတ်းၵၢၼ် သပ်ႉပထ ၵူႈမဵဝ်းၵူႈလွင်ႈ ၵၢၼ်ဢၼ်လႆႈၸႂ်ႉႁႅင်းတူဝ် ႁႅင်းမိုဝ်း ႁႅင်းတိၼ် ႁႅင်းတူဝ် ႁႅင်းၶိင်းၼၼ်ႉ မၼ်းႁဵတ်းလႆႈၵူႈမဵဝ်း မၼ်းဢမ်ႇၶၢင်းၼႃႇ မၼ်းဢမ်ႇၶၢင်း မၼ်းပဵၼ်ၵူၼ်းတီႈ ႁႅင်းတူဝ်ၵႅၼ်ႇၶႅင် ႁႅင်းၸႂ်တဵမ်ၶႅမ်ႉ ယဝ်ႉၵေႃႈ မီးၵူၼ်းႁၵ်ႉၼမ် မီးၵူၼ်းၸွႆႈၼမ် မီးၵူၼ်းၸွႆႈထႅမ် 636 ၵေႃႈမီးၵူၼ်းႁၵ်ႉ မီးၵူၼ်းၸွႆႈ၊ 353 ၵေႃႈမီးၵူၼ်းႁၵ်ႉ မီးၵူၼ်းၸွႆႈ မီးၵူၼ်းပၼ်ႁႅင်း ၼႃႇ။ ၵမ်းၼႆႉသမ်ႉထႅင်ႈ သိုပ်ႇၵႂႃႇထႅင်ႈ 565 ဢၼ်ၼႆႉသမ်ႉပဵၼ်ၵူၼ်းၸၼ်ႉသုင် ၵူၼ်းၸၼ်ႉသုင် ပၢႆးဝူၼ်ႉၸၼ်ႉသုင် တၢင်းလၢတ်ႈၸၼ်ႉသုင် တၢင်းႁဵတ်းၸၼ်ႉသုင် လွင်ႈယူႇ လွင်ႈၵိၼ် လွင်ႈၼုင်ႈ လွင်ႈဝႆ လွင်ႈၵႂႃႇ လွင်ႈပႆ ၸၼ်ႉသုင် ၸၼ်ႉသုင်။ ၵူၼ်းၼႆႉ မၼ်းမီးလၢႆၸၼ်ႉၼေႃႈ၊ ၸၼ်ႉတႅမ်ႇၵေႃႈမီး ၸၼ်ႉၵၢင်ၵေႃႈမီး ၸၼ်ႉသုင်ၵေႃႈမီး။ ၵူၼ်းၼႆႉ မၼ်းဢမ်ႇမိူၼ်ၵၼ်။ ၵူၼ်းၼႆႉ မၼ်းမႅင်ႇပဵၼ်ၸၼ်ႉၸၼ်ႉ၊ မၼ်းပဵၼ်ထမ်ႇမၸၢတ်ႈ၊ မၼ်းပဵၼ်ထုင်းၸၢမ်ႇ၊ မၼ်းပဵၼ်ၵိုၵ်းဝႆႉၼႂ်းမိူင်းၵူၼ်းႁဝ်းဢႃႈ။ ၸၼ်ႉၽႂ်ၸၼ်ႉမၼ်း။ ပေႃးပဵၼ်ၵူၼ်းၸၼ်ႉတႅမ်ႇ ၶဝ်ၵေႃႈၸၼ်ႉတႅမ်ႇၼင်ႇၵၼ် ႁဵတ်းၵေႃႉၵၼ်။ ပေႃးပဵၼ်ၵူၼ်းၸၼ်ႉၵၢင် ၸၼ်ႉၵၢင်ၼင်ႇၵၼ် ႁဵတ်းၵေႃႉၵၼ်။ ပေႃးပဵၼ်ၵူၼ်းၸၼ်ႉသုင် ၸၼ်ႉသုင်ၼင်ႇၵၼ် ႁဵတ်းၵေႃႉၵၼ်၊ ၵႂႃႇၸွမ်းၵၼ် လၢတ်ႈတေႃႇၵၼ် ၵပ်းသိုပ်ႇၵၼ် ႁဵတ်းၵေႃႉၵၼ်။ မၼ်းပဵၼ်ၸၼ်ႉၽႂ်ၸၼ်ႉမၼ်းၶႃႈ၊ ပဵၼ်ၸၼ်ႉၽႂ်ၸၼ်ႉမၼ်း။ ၼူၵ်ႉၸွၵ်ႇၵေႃႈ ယူႇၸွမ်းၼူၵ်ႉၸွၵ်ႇ၊ ၼူၵ်ႉယုင်းၵေႃႈ ယူႇၸွမ်းၼူၵ်ႉယုင်း၊ ၵႃလမ်ၵေႃႈ ယူႇၸွမ်းၵႃလမ်၊ ၼူၵ်ႉႁၢင်ႇသႃႇၵေႃႈ ယူႇၸွမ်းၼူၵ်ႉႁၢင်ႇသႃႇ။ မၼ်းပဵၼ်မဵဝ်းၽႂ်မဵဝ်းမၼ်း။ ၵူၼ်းၼႆႉၵေႃႈ ၸၼ်ႉၽႂ်ၸၼ်ႉမၼ်း။ ပေႃးမီး 656 ၼႆႉ ပဵၼ်ၵူၼ်းၸၼ်ႉသုင်ၶႃႈ၊ ပဵၼ်ၵူၼ်းၸၼ်ႉသုင်။ လႆႈယဝ်ႉၼေႃႈ။ တၢင်ႇဝၼ်းႁူပ်ႉၵၼ်ထႅင်ႈၼႃႇ။ မိူဝ်ႈၼႆႉ လၢတ်ႈၵၼ်ၼႆၵွၼ်ႇ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈမီးတၢင်းႁူႉၼမ်ၼမ်၊ ႁႂ်ႈမီးပိင်ႇၺႃႇၼမ်ၼမ်၊ ႁႂ်ႈၶတ်းၸႂ်ပူၵ်းပွင်ၽဝၸဝ်ႈၵဝ်ႇ၊ ႁႂ်ႈၶတ်းၸႂ်ပူၵ်းပွင်ၼမ်ႉၵတ်ႉၸဝ်ႈၵဝ်ႇ၊ ႁႂ်ႈၸဝ်ႈၵဝ်ႇပဵၼ်ၵူၼ်းမီးၼမ်ႉၵတ်ႉ ပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ တူဝ်တွၼ် ၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ ၵႂႃႇဝၼ်းတႃႇမိူဝ်းၼႃႈသေၵမ်းၶႃႈ။ မႂ်ႇသုင်ၶႃႈ။